လုၵႃႇ ဢၶၢၼ်းလူင် 8။ လိုၼ်းၼၼ်ႉ ဢမ်ႇႁိုင်ဢမ်ႇၼၢၼ်း ၸဝ်ႈယေႇသု လႄႇၵႂႃႇ ၶဝ်ႈဝဵင်းၼိုင်ႈယဝ်ႉဝဵင်းၼိုင်ႈ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ လွင်ႈမိူင်းၽြႃးပဵၼ်ၸဝ်ႈဢေႃႈ။ တမၢၼ်ႇၸဝ်ႈ 12 ပႃးၵေႃႈ ၵႂႃႇၸွမ်းမၼ်းၸဝ်ႈဢေႃႈ။ မႄႈယိင်းၸိူဝ်းဢၼ်မၼ်းၸဝ်ႈပၼ် ႁႂ်ႈလႆႈၶျၢမ်းသႃႇ သေတၢင်းဢၼ်ၽီၶဝ်ႈၽိူဝ်ႉၶဝ်ႈ ဢိၵ်ႇတင်း ယေႃးၵႃႇတၢင်းၶႆႈတၢင်းပဵၼ်ၼၼ်ႉ ၵမ်ႈၽွင်ႈၵေႃႈ ၵႂႃႇၸွမ်းဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်မႃႇရိ ဢၼ်ႁွင်ႉဝႃႈ မၵတလႃႉ ဢၼ်ၽီႁၢႆႉၸဵတ်းတူဝ် ဢွၵ်ႇယဝ်ႉၼၼ်ႉၵေႃႉၼိုင်ႈ၊ ယူဝ်းႁၼ်ႇၼႃႉ ၵေႃႉပဵၼ်မေးၶူႉၸႃႉ ဢၼ်ပဵၼ်ၶုၼ်လုမ်း ၼႂ်းလုမ်းၸဝ်ႈၾႃႉႁေႇရုတ်ႈၼၼ်ႉၵေႃႉၼိုင်ႈ၊ တင်းသုသၼ်ႇၼႃႉ ဢိၵ်ႇတင်းမႄႈယိင်းတၢင်ႇၵေႃႉၼမ်ၼႃႇ ၸိူဝ်းဢၼ်ဢဝ်ဢုၵ်ႉၸႃႇၶဝ် မႃးၸႃႉၸွႆႈထႅမ် တီႈၸဝ်ႈယေႇသု တင်းတမၢၼ်ႇၸဝ်ႈတင်းလၢႆၼၼ်ႉဢေႃႈ။ မိူဝ်ႈဢၼ်ၵူၼ်းၼမ်ၼႃႇ လုၵ်ႉသေဝဵင်းၼိုင်ႈယဝ်ႉဝဵင်းၼိုင်ႈ မႃးၸူးၸဝ်ႈယေႇသုလႄႈ ၸုတုမ်ၵၼ်ယူႇၼၼ်ႉၸိုင်၊ မၼ်းၸဝ်ႈႁေႃးလၢတ်ႈ လူၺ်ႈၵႂၢမ်းဢုပမႃႇလႄႈဝႃႈ၊ ၵူၼ်းၵေႃႉၼိုင်ႈ ဢွၵ်ႇၵႂႃႇဝၢၼ်ႇၸိူဝ်ႉဝၢၼ်ႇၽၼ်းဢေႃႈ။ မိူဝ်ႈဢၼ်မၼ်းဝၢၼ်ႇၼၼ်ႉ မဵတ်ႉၵမ်ႈၽွင်ႈ တူၵ်းၵႃႈၼိူဝ်ၵၢင်တၢင်းလႄႈ လႆႈၶၢမ်ႇတၢင်းဢၼ်ပိူၼ်ႈယဵပ်ႇပိူၼ်ႈၶၢမ်ႈသေယဝ်ႉ ၼူၵ်ႉတင်းလၢႆ ၵဵပ်းၵိၼ်ပႅတ်ႈသေဢေႃႈ။ မဵတ်ႉၵမ်ႈၽွင်ႈ တူၵ်းၵႃႈတီႈလိၼ်ဢၼ်မီးႁိၼ်ၼမ်လႄႈ မိူဝ်ႈဢၼ်တႅၵ်ႇငွၵ်ႈဢွၵ်ႇမႃးၸိုင်၊ ပိူဝ်ႈဢၼ်လိၼ်ဢမ်ႇယမ်းၼၼ်ႉလႄႈ ၶိုၼ်းႁဵဝ်ႇႁႅင်ႈၵႂႃႇဢေႃႈ။ မဵတ်ႉၵမ်ႈၽွင်ႈ တူၵ်းၵႃႈၼႂ်းယုမ်းၼမ်လႄႈ တူၼ်ႈၼမ်ယႂ်ႇၸွမ်းၵၼ်မႃးသေယဝ်ႉ ႁတ်ႉတူၼ်ႈၼၼ်ႉ ႁဵဝ်ႇႁႅင်ႈၵႂႃႇဢေႃႈ။ မဵတ်ႉၵမ်ႈၽွင်ႈ တူၵ်းၵႃႈတီႈလိၼ်လီလႄႈ မၢၵ်ႇမၼ်းမၢၵ်ႇမႃးပၢၵ်ႇပုၼ်ႈဢေႃႈ။ ပေႃးမီးႁူဢၼ်ၸၢင်ႈငိၼ်းၸိုင် ထွမ်ႇငိၼ်းဢဝ်တႃႉ ဝႃႈၼင်ႇၼႆဢေႃႈ။ တပႄးၸဝ်ႈတင်းလၢႆၵေႃႈ ဢွၼ်ၵၼ်လဝ်ႈလၢတ်ႈတီႈၸဝ်ႈယေႇသု လွင်ႈၵႂၢမ်းဢုပမႃႇၼႆႉ ၶႂ်ႈဝႃႈသင်ၼၼ်ႉဢေႃႈ။ မၼ်းၸဝ်ႈၵေႃႈ ၶႆႈၼႄလႄႈဝႃႈ၊ သူမီးဢၶႂၢင်ႉဢၼ် ႁူႉလွင်ႈဢၼ်လိုၵ်ႉဢၼ်လမ်ႇမိူင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ ၵူၺ်းၵႃႈ ၶဝ်ၸိူဝ်းဢၼ်ၵိုတ်းဢၼ်ၸၢၼ်ႇတင်းလၢႆၸမ်ႉ တူၺ်းယူႇသေၵေႃႈ ဢမ်ႇၸၢင်ႈႁၼ်၊ ထွမ်ႇယူႇသေၵေႃႈ ဢမ်ႇၸၢင်ႈငိၼ်း၊ ၸင်ႇလႆႈဢဝ်တင်းၵႂၢမ်းဢုပမႃႇ ႁေႃးလၢတ်ႈတီႈၶဝ်ဢေႃႈ။ ဢၼၵ်ႉဢထိပ်ႉပႄႇၵႂၢမ်းဢုပမႃႇၼႆႉၸမ်ႉ၊ မဵတ်ႉၽၼ်းၼၼ်ႉ ၶႂ်ႈဝႃႈၵႂၢမ်းတြႃးၽြႃးပဵၼ်ၸဝ်ႈဢေႃႈ။ မဵတ်ႉၽၼ်းဢၼ်တူၵ်းၸွမ်းၵၢင်တၢင်းၸမ်ႉ၊ ၶႂ်ႈဝႃႈၶဝ်ၸိူဝ်းဢၼ် လႆႈငိၼ်းၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉ ၼင်ႇႁိုဝ်ၶဝ်တေဢမ်ႇယုမ်ႇမၢတ်ႈလႄႈ တေဢမ်ႇလႆႈႁွတ်ႈထိုင် တၢင်းဢၼ်ၵႄႇၶျွတ်ႈဢဝ်ၸိုင်၊ မႃႇၼၢတ်ႈ မႃးထူၺ်ႈထွၼ်ဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈ ဢွၵ်ႇပႅတ်ႈၵႃႈၼႂ်းႁူဝ်ၸႂ်ၶဝ်ၼၼ်ႉဢေႃႈ။ မဵတ်ႉဢၼ်တူၵ်းၵႃႈတီႈလိၼ် ဢၼ်မီးႁိၼ်ၼမ်ၼၼ်ႉ ၶႂ်ႈဝႃႈ ၶဝ်ၸိူဝ်းဢၼ်လႆႈငိၼ်းၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉ ႁပ်ႉတုင်းဢဝ် ၸူမ်းၸူမ်းသိူဝ်းသိူဝ်းၼၼ်ႉဢေႃႈ။ ၵူၺ်းၵႃႈ ႁၢၵ်ႈတြႃး ဢမ်ႇယၢင်ႈလိုၵ်ႉၵႃႈၼႂ်းႁူဝ်ၸႂ်ၶဝ်လႄႈ ယုမ်ႇမၢတ်ႈၸူဝ်ႈၼိုင်ႈၵႅပ်ႉၼိုင်ႈၵူၺ်းသေယဝ်ႉ၊ မိူဝ်ႈဢၼ် တၢင်းၸမ်တူၺ်းယႃႉၵဝ်း ႁွတ်ႈထိုင်မႃးၸိုင် ၶဝ်လူမ်ႉၵႂႃႇပင်းၵႂႃႇဢေႃႈ။ မဵတ်ႉဢၼ်တူၵ်းၵႃႈၼႂ်းယုမ်းၼမ်ၼၼ်ႉ ၶႂ်ႈဝႃႈ ၶဝ်ၸိူဝ်းဢၼ်လႆႈငိၼ်းၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉ ၸူဝ်ႈဢၼ်ၶဝ်ယင်းတိုၵ်ႉၵႂႃႇယူႇၼၼ်ႉ ပိူဝ်ႈဢၼ်တၢင်းမႆႈၸႂ်ၶီၸႂ် တၢင်းဢၼ်လေႃးၽႃႉပူၼ်ႉလိူဝ် ဢိၵ်ႇတင်း တၢင်းဢၼ်ၸမ်ၸႃးၸေးၸိမ်ႇလေႃးၵႃႉၸိူဝ်းၼၼ်ႉ ႁူမ်ႇသူမ်ႇႁတ်ႉဝႆႉလႄႈ မၢၵ်ႇမၼ်းဢမ်ႇသုၵ်းလႆႈၼၼ်ႉဢေႃႈ။ မဵတ်ႉဢၼ်တူၵ်းၵႃႈတီႈလိၼ်လီၼၼ်ႉ ၶႂ်ႈဝႃႈ ၶဝ်ၸိူဝ်းဢၼ်လႆႈငိၼ်းၵႂၢမ်းတြႃးၽြႃးပဵၼ်ၸဝ်ႈၼၼ်ႉ ပႃးတင်းၸႂ်လီၸႂ်ဝၢၼ်သေလႄႈ သိမ်းတႅင်းဝႆႉၵႃႈၼႂ်းမၢၵ်ႇလၢၼ်းႁူဝ်ၸႂ်သေယဝ်ႉ ၸႂ်ၸပ်းၸႂ်ၸွႆးယူႇ တေႃႇထိုင်ႁွတ်ႈမၢၵ်ႇမၼ်းမၢၵ်ႇမႃးၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ပေႃးတႂ်ႈၵွၵ်းၽႆးၸိုင် ဢမ်ႇၸၢင်ႈတွၼ်ႉဢဝ်ပဵတ်ႈႁူမ်ႇဝႆႉ၊ ဢမ်ႇၼၼ် ဢမ်ႇၸၢင်ႈတွၼ်ႉဢဝ်ဝႆႉတႂ်ႈၵူႇ၊ ၸၢင်ႈဢဝ်တၢင်ႇဝႆႉၵႃႈၼိူဝ် ၶူင်ႇတီႈတႂ်ႈၽႆး ႁႂ်ႈၵူၼ်းၸိူဝ်းဢၼ်ၶဝ်ႈမႃးလႆႈႁၼ်ဢၼ်လႅင်းဢေႃႈ။ လွင်ႈတၢင်းဢၼ်လပ်ႉဝႆႉသိူင်ႇဝႆႉ တေဢမ်ႇပေႃႇဢွၵ်ႇထၢင်ႇသႃးမႃးၼၼ်ႉ ဢမ်ႇမီးသေၸိူဝ်ႉသေမဵဝ်း။ လွင်ႈတၢင်းဢၼ်သိူင်ႇဝႆႉ ဢမ်ႇဝႆႉ တေဢမ်ႇပိုတ်ႇၼႄထၢင်ႇသႃးမႃး ၼႂ်းဢၼ်လႅင်းၼၼ်ႉၵေႃႈ ဢမ်ႇမီးသေၸိူဝ်ႉသေပိူင်။ ပိူဝ်ႈၼႆလႄႈ သူလႆႈထွမ်ႇလႆႈငိၼ်းၸိူင်ႉႁိုဝ်ၸိုင် ႁဵတ်းသတိတႃႉ။ လွင်ႈမၼ်းၸမ်ႉ ၽူႈလႂ်သေဢမ်ႇဝႃႈ တီႈၵေႃႉဢၼ်ၸၢင်ႈမီးၼၼ်ႉ တေထၢပ်ႈပၼ်ထႅင်ႈလႄႈ တီႈၵေႃႉဢၼ်ဢမ်ႇၸၢင်ႈမီးၼၼ်ႉၸမ်ႉ တၵ်းၼုၵ်ႈဢဝ်သေၵႃႈၼႂ်း ၵႃႈဢၼ်မၼ်းထၢင်ႇဝႃႈ မၼ်းမီးတင်းသဵင်ႈတင်းလူင်ၼၼ်ႉလူးၵွၼ်ႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မႄႈၸဝ်ႈဢိၵ်ႇတင်းၼွင်ႉၸၢႆးၸဝ်ႈတင်းလၢႆ မႃးၵႃႈတီႈမၼ်းၸဝ်ႈလႄႈ ပိူဝ်ႈဢၼ်ၵူၼ်းဢၼ်ၸုဢၼ်တုမ်ၼမ်ၼႃႇၼၼ်ႉ ၶဝ်ဢမ်ႇၸၢင်ႈၶဝ်ႈၸူးတီႈမၼ်းၸဝ်ႈလႆႈ။ ၵူၼ်းၵမ်ႈၽွင်ႈ ၸင်ႇမွၵ်ႇလၢတ်ႈလႄႈဝႃႈ မႄႈၸဝ်ႈႁဝ်းဢိၵ်ႇတင်းၼွင်ႉၸၢႆးၸဝ်ႈႁဝ်းၶဝ် ၶႂ်ႈထူပ်းႁၼ်ၸဝ်ႈႁဝ်းလႄႈ ၸုၵ်းယူႇပႃႈၼွၵ်ႈပုၼ်ႉဢေႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈၶဝ်တင်းသဵင်ႈတင်းလူင်လႄႈဝႃႈ ၶဝ်ၸိူဝ်းဢၼ်ထွမ်ႇဢဝ်ၵႂၢမ်းတြႃးၽြႃးပဵၼ်ၸဝ်ႈသေလႄႈ ၵမ်ၵျၢင်ႉၸွမ်းၼၼ်ႉ ပဵၼ်မႄႈၵဝ် ပဵၼ်ၼွင်ႉၵဝ်တင်းလၢႆယဝ်ႉ ဝႃႈၼင်ႇၼႆဢေႃႈ။ ဝၼ်းၼိုင်ႈ ၸဝ်ႈယေႇသု ၶဝ်ႈၵႂႃႇၵႃႈၼႂ်းႁိူဝ်း လူၺ်ႈၵၼ်တင်းတပႄးၸဝ်ႈတင်းလၢႆသေလႄႈ လၢတ်ႈဝႃႈ ႁဝ်းဢွၼ်ၵၼ် ၶၢမ်ႈၵႂႃႇၵႃႈတီႈၽင်ႇၼွင်ၽၢႆႇပုၼ်ႉတႃႉႁဝ်း ဝႃႈၼင်ႇၼႆယဝ်ႉ ၸင်ႇပွႆႇႁိူဝ်းၵႂႃႇဢေႃႈ။ မိူဝ်ႈဢၼ်ၶဝ်ယင်းတိုၵ်ႉၽၢႆးႁိူဝ်းၵႂႃႇယူႇၼၼ်ႉ ၸဝ်ႈယေႇသု ၼွၼ်းလပ်းယူႇဢေႃႈ။ မိူဝ်ႈယၢမ်းၼၼ်ႉ မီးၽူၼ်လူင်လူမ်းလူင် ထူဝ်းပတ်ႉမႃး ၵႃႈၼႂ်းၼွင်ၼၼ်ႉလႄႈ ၼမ်ႉထိပ်ႇၶဝ်ႈမႃး ၵႃႈၼႂ်းႁိူဝ်း သမ်ႉပေႃးႁွတ်ႈၽေးယႂ်ႇၼႃႇဢေႃႈ။ တပႄးၸဝ်ႈၸိူဝ်းၼၼ်ႉ ၵႂႃႇပုၵ်းမၼ်းၸဝ်ႈသေယဝ်ႉ လဝ်ႈလၢတ်ႈလႄႈဝႃႈ ၸဝ်ႈႁဝ်း ၸဝ်ႈႁဝ်း ႁဝ်းၶႃႈၸမ်တၵ်းႁွတ်ႈၽေးတၢင်းတၢႆၶႃႈယဝ်ႉ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၸင်ႇလုၵ်ႉလႄႈ ပူင်ဢမိင်ႉတီႈလူမ်းတင်း လႅင်းၼမ်ႉဢၼ်လုၵ်ႉၶိုၼ်ႈယူႇၼၼ်ႉ ႁႂ်ႈထၢတ်ႇယဵၼ် ၼိမ်လီမႃးဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈလၢတ်ႈတီႈတပႄးၸဝ်ႈတင်းလၢႆလႄႈဝႃႈ တၢင်းယုမ်ႇမၢတ်ႈသူမီးၵႃႈလႂ်ယဝ်ႉ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းၼၼ်ႉ ဢွၼ်ၵၼ်ၵူဝ်ၼႃႇဢၢမ်းၼႃႇလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ လၢတ်ႈတီႈၵၼ်လႄႈဝႃႈ ၵေႃႉၼႆႉပဵၼ်ၽူႈလႂ်ၼေႃႈ၊ မၼ်းပူင်ဢမိင်ႉတီႈၽူၼ်လူမ်းတင်းလႅင်းၼမ်ႉလႄႈ ဢၼ်ၸိူဝ်းၼႆႉၵေႃႈ ထွမ်ႇဢဝ်ဢမိင်ႉမၼ်းဢေႃႈ ဝႃႈၼင်ႇၼႆဢေႃႈ။ ၶဝ်ၶၢမ်ႈၼမ်ႉႁွတ်ႈၵႂႃႇထိုင် တီႈမိူင်းၵေႇရသႃႇ ဢၼ်မီးၽၢႆႇပုၼ်ႉၼွင် တေႃႇၼႃႈမိူင်းၵႃႇလိလေးပုၼ်ႉၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈၶိုၼ်ႈၽင်ႇၵႂႃႇယူႇၸိုင် ၵူၼ်းဝဵင်းၵေႃႉၼိုင်ႈ ဢၼ်ၽီႁၢႆႉၶဝ်ႈၼၼ်ႉ မႃးႁူပ်ႉထူပ်းမၼ်းၸဝ်ႈဢေႃႈ။ မၼ်းၼၼ်ႉယင်း ဢမ်ႇၼုင်ႈၶူဝ်းၼုင်ႈလဵင်း ဢမ်ႇယူႇၼႂ်းႁိူၼ်းၼႂ်းယေး ၵူၺ်းယူႇၵႃႈၼႂ်းပႃႇႁဵဝ်ႈဝႆႉ ႁိုင်ၼႃႇဢေႃႈ။ မိူဝ်ႈဢၼ်မၼ်းႁူပ်ႉၸဝ်ႈယေႇသုၼၼ်ႉၸိုင် ႁွင်ႉႁႆႈလႄႈ ၶုပ်ႉမုပ်ႇသေယဝ်ႉ ဢဝ်တင်းသဵင်ဢၼ်ယႂ်ႇၼႃႇလႄႈ လဝ်ႈလၢတ်ႈဝႃႈ ယေႇသု လုၵ်ႈၽြႃးပဵၼ်ၸဝ်ႈဢၼ်ယႂ်ႇမျၢတ်ႈၼႃႇတီႈၵဝ်ဢိူၺ်း၊ ၸဝ်ႈႁဝ်းလူဝ်ႇၵႃႈသင်တီႈၵဝ်ၶႃႈ။ ၵဝ်ၶႃႈတွင်းပၢၼ်ႇၸဝ်ႈႁဝ်းဢေႃႈ။ ယႃႇပေပၼ်တုၵ်ႉၶတီႈၵဝ်ၶႃႈသေၵမ်း ဝႃႈၼင်ႇၼႆဢေႃႈ။ မၼ်းလၢတ်ႈၸိူဝ်ႉၼင်ႇၼႆ ၵွပ်ႈပိူဝ်ႈမၼ်းၸဝ်ႈလႆႈပူင်ဢမိင်ႉ ႁႂ်ႈၽီႁၢႆႉၼၼ်ႉ ဢွၵ်ႇသေၵႃႈၼႂ်းၵေႃႉၼၼ်ႉၵႂႃႇဢေႃႈ။ လွင်ႈမၼ်းၸမ်ႉ ၽီႁၢႆႉၶဝ်ႈၵႃႈၼႂ်းမၼ်း ပွၵ်ႈၼမ်ၼႃႇယဝ်ႉ ပိၵ်ႉသမ်ႉ ဢဝ်ၸိူၵ်ႈလဵၵ်းတင်းၶုၺ်ႇတိၼ် မတ်ႉၽုၵ်ႇဝႆႉသေၵေႃႈ မၼ်းၸၢင်ႈတိုတ်ႉၶၢတ်ႇသေယဝ်ႉ ၽီႁၢႆႉၼၼ်ႉ ဢွၼ်မၼ်း ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇယူႇဢေႃႈ။ ၸဝ်ႈယေႇသု ထၢမ်တီႈမၼ်းလႄႈဝႃႈ ၸိုဝ်ႈမႂ်းၸိုဝ်ႈသင် ဝႃႈၼင်ႇၼႆလႄႈ ပိူဝ်ႈဢၼ်ပဵၼ်ၽီၽုင် ၶဝ်ႈၵႃႈၼႂ်းမၼ်းလႄႈ မၼ်းၶိုၼ်းလဝ်ႈလၢတ်ႈလႄႈဝႃႈ ၸိုဝ်ႈၵဝ်ၶႃႈပဵၼ်ၽီၽုင်ဢေႃႈ ဝႃႈၼင်ႇၼႆဢေႃႈ။ ၽီၸိူဝ်းၼၼ်ႉ ၼင်ႇႁိုဝ်ၸဝ်ႈယေႇသု တၵ်းတေဢမ်ႇႁေႃႈၶဝ်ပႅတ်ႈၵႂႃႇ ၵႃႈၼႂ်းငရၢႆး ဢၼ်လိုၵ်ႉဢၼ်လမ်ႇၼႃႇသေပိူၼ်ႈၼၼ်ႉၸိုင် တွင်းပၢၼ်ႇတီႈမၼ်းၸဝ်ႈဢေႃႈ။ ၵႃႈတီႈႁိမ်းၼၼ်ႉ မီးၽုင်မူၽုင်ၼိုင်ႈ ဢၼ်မီးမူၼမ်ၼႃႇ လဵင်ႉယူႇၵႃႈတီႈတူၼ်ႈလွႆဢေႃႈ။ ၽီႁၢႆႉၸိူဝ်းၼၼ်ႉ ယွၼ်းဢၶႂၢင်ႉ ႁႂ်ႈလႆႈၶဝ်ႈၵႃႈၼႂ်းမူၸိူဝ်းၼၼ်ႉလႄႈ ၸဝ်ႈယေႇသုၵေႃႈ ပၼ်ဢၶႂၢင်ႉဢေႃႈ။ ၽီႁၢႆႉတင်းလၢႆၵေႃႈ ဢွၵ်ႇသေၵႃႈတီႈၵူၼ်းၵေႃႉၼၼ်ႉသေယဝ်ႉ မိူဝ်ႈဢၼ်ၶဝ်ႈၵႃႈၼႂ်းမူၸိူဝ်းၼၼ်ႉၸိုင် ၽုင်မူၼၼ်ႉၵေႃႈ ၶုၼ်ႇလႅၼ်ႈလူင်းၽင်ႇႁိုၵ်းၸၢၼ်း ၵႂႃႇၵႃႈၼႂ်းၼမ်ႉၼွင်လႄႈ ၵႅၼ်ႉၼမ်ႉတၢႆသဵင်ႈဢေႃႈ။ မိူဝ်ႈဢၼ်ၵူၼ်းလဵင်ႉမူၶဝ်ႁၼ် လွင်ႈတၢင်းဢၼ်ပဵၼ်မႃးၸိူဝ်းၼၼ်ႉၸိုင် ဢွၼ်ၵၼ်ၶုၼ်ႇလႅၼ်ႈၵႂႃႇ မွၵ်ႇလၢတ်ႈၶၢဝ်ႇငၢဝ်း ၵႃႈၼႂ်းဝဵင်းတင်း ၵႃႈတီႈတူင်ႈၼႃးၸိူဝ်းၼၼ်ႉဢေႃႈ။ ၵူၼ်းၼမ်ၼႃႇ ဢွၵ်ႇမႃးႁႂ်ႈလႆႈတူၺ်း လွင်ႈတၢင်းဢၼ်ပဵၼ်မႃးၼၼ်ႉဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင် တီႈၸဝ်ႈယေႇသုလႄႈ ၶဝ်လႆႈႁၼ် ၵူၼ်းဢၼ်ၽီႁၢႆႉဢွၵ်ႇယဝ်ႉၼၼ်ႉ သမ်ႉပေႃးၼုင်ႈၶူဝ်းၼုင်ႈလဵင်းဝႆႉယဝ်ႉလႄႈ မီးတၢင်းၸႂ်ဢၼ်လီဢၼ်ငၢမ်းသေယဝ်ႉ ၼင်ႈယူႇႁိမ်းတိၼ်ၸဝ်ႈယေႇသုဝႆႉၼၼ်ႉၸိုင် ၶဝ်ၵူဝ်ႁႄၼႃႇဢေႃႈ။ ၶဝ်ၸိူဝ်းဢၼ်ဢဝ်တင်းတႃၶဝ်ႁၼ်ၼၼ်ႉ ၶႆႈၼႄတီႈၵူၼ်းတင်းလၢႆ လွင်ႈဢၼ်ၽီႁၢႆႉ ႁဵတ်းၸိူဝ်ႉၼင်ႇႁိုဝ် လႆႈဢွၵ်ႇသေၵႃႈတီႈၵေႃႉၼၼ်ႉၵႂႃႇလႄႈ မၼ်းႁဵတ်းၸိူဝ်ႉၼင်ႇႁိုဝ် လႆႈၶျၢမ်းသႃႇမႃးၼၼ်ႉဢေႃႈ။ မိူဝ်ႈၼၼ်ႉ ၵူၼ်းဝၢၼ်ႈၵူၼ်းမိူင်း မိူင်းၵႃႇတရႃႉ တင်းသဵင်ႈတင်းလူင် ပိူဝ်ႈဢၼ်ၸႂ်တိုၼ်ႇၸႂ်ၽၢၼ်လႄႈ ၵူဝ်ႁႄယူႇၼၼ်ႉ ၶဝ်တွင်းပၢၼ်ႇႁႂ်ႈၸဝ်ႈယေႇသု ဢွၵ်ႇသေၵႃႈတီႈမိူင်းၶဝ်ၵႂႃႇဢေႃႈ။ မၼ်းၸဝ်ႈၵေႃႈ ၶဝ်ႈၵႃႈၼႂ်းႁိူဝ်းလႄႈ မိူဝ်းၵႂႃႇသေဢေႃႈ။ ၵေႃႉဢၼ်ၽီႁၢႆႉဢွၵ်ႇသေ ၵႃႈၼႂ်းမၼ်းၵႂႃႇယဝ်ႉၼၼ်ႉၵေႃႈ လဝ်ႈယွၼ်းလႄႈဝႃႈ၊ ႁႂ်ႈၵဝ်ၶႃႈ လႆႈၵႂႃႇၸွမ်းၸဝ်ႈႁဝ်းသေၵမ်းၶႃႈ ဝႃႈၼင်ႇၼႆသေၵေႃႈ ၸဝ်ႈယေႇသု ပွႆႇၸႂ်ႉမၼ်းၵႂႃႇ တင်းၶေႃႈၵႂၢမ်းဢၼ်သင်ႇလၢတ်ႈလႄႈဝႃႈ၊ ၶိုၼ်းမိူဝ်းႁိူၼ်းမႂ်းလႄႈ ၶႆႈၼႄလွင်ႈဢၼ်ၽြႃးပဵၼ်ၸဝ်ႈ ႁဵတ်းၵျေးၸူးတီႈမႂ်း ယႂ်ႇၼႃႇထၢၼ်ႇႁိုဝ်ၼၼ်ႉတႃႉ ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၵေႃႈ ၵႂႃႇလႄႈ မွၵ်ႇလၢတ်ႈၶႆႈၼႄၶၢဝ်ႇငၢဝ်း လွင်ႈဢၼ်ၸဝ်ႈယေႇသု ႁဵတ်းၵျေးၸူး တီႈမၼ်းယႂ်ႇၼႃႇထၢၼ်ႇႁိုဝ်ၼၼ်ႉ ၵႃႈၼႂ်းဝဵင်းတင်းဝဵင်းဢေႃႈ။ မိူဝ်ႈဢၼ်ၸဝ်ႈယေႇသု ၶိုၼ်းၶၢမ်ႈႁွတ်ႈၽႅဝ်မႃး ၽၢႆႇၼႂ်းၼမ်ႉၼွင်ၼၼ်ႉၸိုင်၊ ပိူဝ်ႈဢၼ်ၵူၼ်းၼမ်ၼႃႇ ပႂ်ႉမွင်းမၼ်းၸဝ်ႈယူႇၼၼ်ႉလႄႈ ဢွၼ်ၵၼ်ႁပ်ႉတွၼ်ႈဢဝ် မၼ်းၸဝ်ႈၸူမ်းၸူမ်းသိူဝ်းသိူဝ်းဢေႃႈ။ မိူဝ်ႈၼၼ်ႉ ၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈ ယႃႇဢိရု ဢၼ်ပဵၼ်ၵႄႇၸရွပ်ႈႁေႃးတြႃးၼၼ်ႉ မႃးၶုပ်ႉမုပ်ႇ ႁိမ်းတိၼ်မၼ်းၸဝ်ႈလႄႈ ၽိတ်ႈပၢင်း ႁႂ်ႈမၼ်းၸဝ်ႈၵႂႃႇၵႃႈတီႈႁိူၼ်းမၼ်းဢေႃႈ။ ၵွပ်ႈပိူဝ်ႈမၼ်းမီးလုၵ်ႈယိင်းၵေႃႉလဵဝ်ၵူၺ်း ဢၼ်ဢသၢၵ်ႈလႆႈ 12 ပီၼၼ်ႉ ပဵၼ်ၶႆႈပဵၼ်ၼၢဝ် ႁႅင်းၼႃႇလူင်လၢင် ထၢမ်ပေႃးၸမ်တၵ်းတၢႆၵႂႃႇဢေႃႈ။ ယၢမ်းမိူဝ်ႈဢၼ်မၼ်းၸဝ်ႈ ယင်းတိုၵ်ႉပႆၵႂႃႇယူႇၼၼ်ႉ ၵူၼ်းၼမ်ၼႃႇ ၽိုတ်ႉဢီးၸူးတီႈမၼ်းၸဝ်ႈ ယူႇၵူႈၽၢႆႇၵူႈပႃႈဢေႃႈ။ ၵမ်းၼၼ်ႉ မီးမႄႈယိင်းၵေႃႉၼိုင်ႈ ဢၼ်ၸပ်းတၢင်းပဵၼ် လိူတ်ႈတူၵ်းယူႇလႆႈ 12 ပီၼၼ်ႉဢေႃႈ။ ပိၵ်ႉသမ်ႉ ယူတ်းယႃတီႈသြႃႇမေႃယႃၶဝ် လူၺ်ႈငိုၼ်းၶမ်းဢုၵ်ႉၸႃႇၵႃႈမီး ထၢမ်ပေႃးမူတ်းၵႂႃႇသေၵေႃႈ ဢမ်ႇၶႅၼ်းဢမ်ႇႁၢႆလႆႈ။ မၼ်းၸင်ႇၽိုတ်ႉဢီးမူႇၵူၼ်းၸိူဝ်းၼၼ်ႉ မႃးၽၢႆႇလင်ၸဝ်ႈယေႇသုလႄႈ ယိပ်းတိူဝ်ႉပၢႆသိူဝ်ႈမၼ်းၸဝ်ႈဢေႃႈ။ ယေႃးၵႃႇလိူတ်ႈတူၵ်းမၼ်းၼၼ်ႉၵေႃႈ ထၢတ်ႇယုတ်းႁၢႆၵႂႃႇၵမ်းလဵဝ်ဢေႃႈ။ ၸဝ်ႈယေႇသုၵေႃႈ ထၢမ်လႄႈဝႃႈ၊ ၽူႈလႂ်ယိပ်းတိူဝ်ႉၵဝ် ဝႃႈၼင်ႇၼႆဢေႃႈ။ ၵူၼ်းတင်းသဵင်ႈတင်းလူင် ၶိုၼ်းတွပ်ႇလၢတ်ႈႁႄႉၵႂၢမ်းမၼ်းၸဝ်ႈဢေႃႈ။ ပေႇတရုၸင်ႇလၢတ်ႈလႄႈဝႃႈ၊ ၸဝ်ႈႁဝ်း၊ ၵူၼ်းၼမ်ၼႃႇထၢၼ်ႇၼႆႉ လွမ်ႉႁွပ်ႈၸဝ်ႈႁဝ်းလႄႈ ၽိုတ်ႉဢီးတိူဝ်ႉမႅၼ်ႈၸဝ်ႈႁဝ်းဢေႃႈ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ မၼ်းၸဝ်ႈလၢတ်ႈလႄႈဝႃႈ၊ ဢမ်ႇၸႂ်ႈၵူၺ်း၊ သေၵေႃႉၵေႃႉ ယိပ်းတိူဝ်ႉၵဝ်ယဝ်ႉ။ ၵဝ်ႁူႉလွင်ႈဢၼ် တၼ်းၶူဝ်းဢွၵ်ႇတူဝ်ၵဝ်ၵႂႃႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မႄႈယိင်းၼၼ်ႉ ႁူႉလွင်ႈဢၼ်မၼ်း ဢမ်ႇသိူင်ႇဝႆႉဢမ်ႇဝႆႉလႆႈယဝ်ႉၼၼ်ႉ မၼ်းၽုၺ်ႇဢွၵ်ႇလၢတ်ႈၼႄ ၵွပ်ႈသင်လႄႈ မၼ်းလႆႈယိပ်းတိူဝ်ႉမၼ်းၸဝ်ႈ ဢိၵ်ႇတင်း လွင်ႈဢၼ်တၢင်းပဵၼ်မၼ်း ၸိုၼ်ႈႁၢႆၵႂႃႇယဝ်ႉၵမ်းလဵဝ်ၼၼ်ႉ ၵႃႈတီႈၽၢႆႇၼႃႈၵူၼ်းတင်းလၢႆဢေႃႈ။ ၸဝ်ႈယေႇသုၵေႃႈ လၢတ်ႈတီႈမၼ်းလႄႈဝႃႈ၊ လုၵ်ႈယိင်းၵဝ်ဢိူၺ်း၊ တၢင်းယုမ်ႇမၢတ်ႈမႂ်း ႁဵတ်းႁႂ်ႈတၢင်းပဵၼ်မႂ်းၸိုၼ်ႈႁၢႆယဝ်ႉ၊ ၵႂႃႇၼိမ်ၼိမ်တႃႉ ဝႃႈၼင်ႇၼႆဢေႃႈ။ ယၢမ်းမိူဝ်ႈဢၼ်ၸဝ်ႈယေႇသု ယင်းလၢတ်ႈဝႃႈၸိူဝ်ႉၼင်ႇၼႆယူႇၼၼ်ႉ ၵူၼ်းၵေႃႉၼိုင်ႈ လုၵ်ႉသေၵႃႈတီႈႁိူၼ်း ၵူၼ်းဢၼ်ပဵၼ်ၵႄႇပဵၼ်ႁူဝ် ၸရွပ်ႈႁေႃးတြႃး မႃးလၢတ်ႈတီႈ ယႃႇဢီးရုလႄႈဝႃႈ၊ လုၵ်ႈယိင်းၸဝ်ႈႁဝ်းတၢႆယဝ်ႉၶႃႈဢေႃႈ။ ဢမ်ႇလူဝ်ႇပၼ်တုၵ်ႉၶတီႈၸဝ်ႈသြႃႇၶႃႈယဝ်ႉ၊ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ မၼ်းၸဝ်ႈငိၼ်းလႄႈ လၢတ်ႈတီႈယႃႇဢီးရုလႄႈဝႃႈ၊ ယႃႇပေမႆႈၸႂ်၊ မီးတၢင်းယုမ်ႇမၢတ်ႈၵူၺ်းတႃႉ၊ မၼ်းတၵ်းၵၢင်းလွတ်ႈတၢင်းၽေးတၢင်းတၢႆဢေႃႈ၊ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်မၼ်းၸဝ်ႈ ႁွတ်ႈထိုင်တီႈႁိူၼ်းၵႂႃႇၸိုင်၊ လိူဝ်သေ ပေတရု၊ ယႃႇၵုပ်ႈ တင်းယေႃးႁၢၼ်ႇ ဢိၵ်ႇတင်း ပေႃႈမႄႈလုၵ်ႈဢွၼ်ႇၼၼ်ႉ မၼ်းၸဝ်ႈဢမ်ႇႁႂ်ႈၽူႈလႂ်ၶဝ်ႈၵႂႃႇၸွမ်းသေၵေႃႉသေၵူၼ်း။ ၵူၼ်းၸိူဝ်းဢၼ်မီးယူႇၵႃႈတီႈၼၼ်ႈ ႁွင်ႉႁႆႈမႆႈၸႂ် ၵွပ်ႈလုၵ်ႈယိင်းဢွၼ်ႇၼၼ်ႉယူႇလႄႈ ၸဝ်ႈယေႇသု လၢတ်ႈလႄႈဝႃႈ၊ ယႃႇပေႁႆႈ၊ လုၵ်ႈဢွၼ်ႇၼႆႉ တၢႆယဝ်ႉဢမ်ႇၸႂ်ႈ၊ မၼ်းၼွၼ်းလပ်းယူႇၵူၺ်းဢေႃႈ၊ ဝႃႈၼင်ႇၼႆဢေႃႈ။ ၶဝ်ၼၼ်ႉ ပိူဝ်ႈဢၼ်ႁူႉလွင်ႈဢၼ်လုၵ်ႈဢွၼ်ႇၼႆႉတၢႆယဝ်ႉလႄႈ ဢွၼ်ၵၼ်ၶႆႈၶူဝ်မၼ်းၸဝ်ႈဢေႃႈ။ မၼ်းၸဝ်ႈႁႂ်ႈၶဝ်ၵူႈၵေႃႉ ဢွၵ်ႇၵႂႃႇသေယဝ်ႉ ယိပ်းမိုဝ်းလုၵ်ႈဢွၼ်ႇၼၼ်ႉသေလႄႈ ႁွင်ႉလႄႈဝႃႈ၊ လုၵ်ႈယိင်းဢွၼ်ႇဢိူၺ်း၊ လုၵ်ႉတႃႉ၊ ဝႃႈၼင်ႇၼႆဢေႃႈ။ ၸႂ်ဝိၺိၺ်ႇမၼ်း ၶိုၼ်းမႃးသေလႄႈ လုၵ်ႉၼင်ႈၵမ်းလဵဝ်ဢေႃႈ။ လိုၼ်းၼၼ်ႉ မၼ်းၸဝ်ႈမီးဢမိင်ႉ ႁႂ်ႈၶဝ်ဢဝ်တၢင်းၵိၼ်ပၼ်မၼ်းၵိၼ်ဢေႃႈ။ ပေႃႈမႄႈလုၵ်ႈဢွၼ်ႇၼၼ်ႉၵေႃႈ ဢၢမ်းဢေႃးၼႃႇလူင်လၢင်လႄႈယူႇဢေႃႈ။ ၸဝ်ႈယေႇသု ၸင်ႇသင်ႇလၢတ်ႈႁၢမ်ႈၶဝ် ၼင်ႇႁိုဝ်ၶဝ်တၵ်းဢမ်ႇလၢတ်ႈလွင်ႈတၢင်းၼႆႉ တီႈၽူႈလႂ်သေၵေႃႉသေၵူၼ်းၼၼ်ႉဢေႃႈ။